ဢေႃႈၶႃႈ မႂ်ႇသုင်ၶႃႈ။ သလႃႇၼေႃႈ သလႃႇလိၵ်ႈထႆးၼေႃႈ ဢမ်ႇၼၼ်ၵေႃႈ ပဵၼ်မႆႉမၼ်းၼႆႉၶႃႈ။ ၼွင်ႉၼွင်ႉၶဝ် ႁႂ်ႈလႆႈႁူႉငၢႆႈငၢႆႈ ပွင်ႇၸႂ်ငၢႆႈငၢႆႈဝႃႈ မၼ်းတေမီးၽၢႆႇသၢႆႉလႄႈၽၢႆႇၶႂႃၼေႃႈ။ ဢၼ်ၼႆႉၶႃႈ တၢင်းၼႆႉႁဝ်းႁွင်ႉပဵၼ်ၽၢႆႇသၢႆႉၼႃႇၼွင်ႉၼႃႇ တၢင်းၼႆႉႁဝ်းႁွင်ႉပဵၼ်ၽၢႆႇၶႂႃၶႃႈ။ သရႃႇဢ သရႃႇဢႃ ဢွၵ်ႇသဵင်ယၵ်း ယၵ်းၸမ်ႈ ဢွၵ်ႇသဵင်ယၵ်းၼႃႇၼွင်ႉၼႃႇ။ သရႃႇဢႃ ဢွၵ်ႇသဵင်ယၵ်းၼႃႇ။ ၽၢႆႇၶႂႃၼႆႉ ဢွၵ်ႇသဵင်ယၵ်းၸမ်ႈၼႃႇ။ သရႃႇဢီ ဢႃ တၢင်ႇၶႃႈၵႅၼ်ႇယၵ်းဢီၵေႃႈလႆႈ ဢႃ တၢင်ႇလၢႆလၢႆၵေႃႈလႆႈၶႃႈၼေႃႈ။ ၵွပ်ႈဝႃႈ မၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈၸႂ်ႉဢႃ တၢင်ႇၵေႃႈလႆႈၶႃႈ။ ဢႃ တၢင်ႇတူဝ်လဵဝ် တီႈတႄႉတႄႉ မၼ်းဢွၵ်ႇသဵင်ဢႃ တၢင်ႇၶႃႈၵႅၼ်ႇယၵ်းၶႃႈၼေႃႈ။ သရႃႇဢီ သရႃႇဢီ သရႃႇဢို သရႃႇဢို ဢွၵ်ႇယၵ်းၸမ်ႈၼႃႇ ဢွၵ်ႇသဵင်ယၵ်းၸမ်ႈၼႃႇ။ သရႃႇဢု ဢႃ တိုတ်းသဵၼ်ႈလဵဝ်ၵေႃႈလႆႈ ဢႃ တိုတ်းသွင်သဵၼ်ႈယၵ်းၵေႃႈလႆႈၶႃႈၼေႃႈ။ တီႈတႄႉတႄႉ ဢွၵ်ႇသဵင်ဢႃ တိုတ်းသွင်သဵၼ်ႈယၵ်းၶႃႈၼေႃႈ။ သရႃႇဢု သရႃႇဢူ သရႃႇဢေ သရႃႇဢေ သရႃႇဢႄ သရႃႇဢႄ သရႃႇဢူ သရႃႇဢူ သရႃႇဢေႃ သရႃႇဢေႃ သရႃႇဢူဝ်ႇ။ ဢၼ်ၼႆႉ ထွမ်ႇလီလီၼႃႇၼွင်ႉၼႃႇ။ ဢူဝ်ႇ ဢူဝ်ႇ ပေႃးဝႃႈ ၶူးတေတႅမ်ႈ ဢႃ ၶႄႈ ယၵ်းဢႃႇၼႆႉ ၼွင်ႉၶဝ်တေဢွၵ်ႇသဵင်ဝႃႈ ဢူဝ်ႇဢႃႇ မၼ်းၸႂ်ႈၼႃႇ။ ဢၼ်ၼႆႉ ဢွၵ်ႇသဵင်ဝႃႈ ဢူဝ်ႇ ဢူဝ်ႇ သရႃႇဢူဝ်ႇ ဢွၵ်ႇသဵင်ဢႃႇ ႁဵတ်းလႄႈ ဢႃႇ ယၵ်းၸမ်ႈၼေႃႈ။ ဢူဝ်ႇ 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 သရႃႇဢေႇ သရႃႇဢေႇ ဢမ်ႇၸႂ်ႈဝႃႈ ဢေႇဢႃႇ ဢမ်ႇၸႂ်ႈၼႃႇၼွင်ႉၼႃႇ။ ဢေႇ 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 သရႃႇဢို သရႃႇဢို ဢို သရႃႇဢိူဝ်ႇ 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 သရႃႇဢိူဝ်ႇ။ ဢဝ်မႂ်ႇၼေႃႈ။ ဢၼ်တၢင်းတႂ်ႈၼႆႉၶႃႈ သရႃႇဢမ် သရႃႇဢၢႆ မႆႉမူၼ်ႈ သရႃႇဢၢႆ မႆႉမႃးလႆႈ သရႃႇဢဝ်။ ဢၼ်ၼႆႉသမ်ႉ ရို ရို လို လို။ ဢၼ်ၼႆႉ သၼ်ႇလိၼ်ႉၼႃႇ။ သွင်တူဝ်တၢင်းၼႃႈၼႆႉ သၼ်ႇလိၼ်ႉၼႃႇၼွင်ႉၼႃႇ။ သွင်တူဝ်ၼႆႉ သၼ်ႇလိၼ်ႉ။ ဢၼ်သွင်တူဝ်ၼႆႉ မၼ်းသၼ်ႇလိၼ်ႉ ပဵၼ်လႃႉယူဝ်းယူဝ်းၶႃႈၼေႃႈ။ ဢႃ ဢႃ ဢီ ဢီ ဢို ဢို ဢု ဢူ ဢေ ဢေ ဢႄ ဢႄ ဢူဝ် ဢူဝ် ဢေႃ ဢေႃ ဢူဝ် ဢူဝ် ဢေ ဢေ ဢိူဝ် ဢိူဝ် ဢိူဝ်ႇ ဢိူဝ်ႇ ဢမ် ဢၢႆ ဢၢႆ ဢဝ် ရို ရို လို လို။ ဢၼ်ၼႆႉပဵၼ်သရႃႇၽၢႆႇသၢႆႉ တၢင်းၼႆႉၼႃႇ၊ တၢင်းၼႆႉပဵၼ်ၽၢႆႇသၢႆႉၼႃႇၼွင်ႉၼႃႇ၊ တၢင်းၼႆႉပဵၼ်ၽၢႆႇၶႂႃၶႃႈၼႃႇ။ တၢင်းၼႆႉပဵၼ်ၽၢႆႇၶႂႃ။ တွင်းဝႆႉၼေႃႈ၊ တွင်းဝႆႉၶႃႈၼေႃႈ။ သရႃႇၽၢႆႇသၢႆႉ ယူႇတၢင်းၼႆႉၶႃႈ။ သရႃႇၽၢႆႇၶႂႃ ယူႇတၢင်းၼႆႉၶႃႈ။ ဢၼ်ၼႆႉ ပႅင်ႇၶိုင်ႈၵၢင်ၵၼ်ၶႃႈ။ ဢၼ်ၼႆႉပဵၼ်ဢၼ်လဵဝ်ၵၼ်ၶႃႈ။ ဢၼ်ၼႆႉပဵၼ်ဢၼ်လဵဝ်ၵၼ်။ ဢၼ်ၼႆႉပဵၼ်ဢၼ်လဵဝ်ၵၼ်။ သရႃႇဢူၼႆႉလႄႈ သရႃႇဢူ ပဵၼ်ဢၼ်လဵဝ်ၵၼ်။ သရႃႇဢေ သရႃႇဢေ ပဵၼ်ဢၼ်လဵဝ်ၵၼ်။ သရႃႇဢႄလႄႈ သရႃႇဢႄ ပဵၼ်ဢၼ်လဵဝ်ၵၼ်။ သရႃႇဢူလႄႈ သရႃႇဢူ ပဵၼ်ဢၼ်လဵဝ်ၵၼ်။ သရႃႇဢေႃလႄႈ သရႃႇဢေႃ ပဵၼ်ဢၼ်လဵဝ်ၵၼ်။ သရႃႇဢူလႄႈ သရႃႇဢူ ပဵၼ်ဢၼ်လဵဝ်ၵၼ်။ သရႃႇဢေ သရႃႇဢေ သရႃႇဢိူဝ် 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 တီႈၵႅပ်ႈဝႆႉဢိတ်း။ ဢေႃႈၶႃႈ ပဵၼ်ၶႃႈၼေႃႈ။ ႁႂ်ႈတွင်းလႆႈသဵင်ႈသဵင်ႈၼႃႇၼွင်ႉၼႃႇ။ ပေႃးဝႃႈၵေႃႉလႂ်လႄႈ ဢမ်ႇၶႂ်ႈလႆႈပပ်ႉလိၵ်ႈႁဵၼ်း ဢမ်ႇၶႂ်ႈၶဝ်ႈႁွင်ႈႁဵၼ်းၵေႃႈ ဢမ်ႇလႆႈသဵင်ႈငိုၼ်းၼႆ မူၺ်ႉပႄႉ ႁဵၼ်းသဵင်ႈ ပိူၼ်ႈႁွင်ႉႁႃ ႁဵၼ်းၵႂႃႇၸွမ်းလၢႆလၢႆ တီႈဢၼ်လူင်းပၼ်ဝီႇတီႇဢူဝ်ႇၵူႈဝၼ်းၼႆႉၼႃႇၼွင်ႉၼႃႇ။ ဢေႃႈၶႃႈ ပေႃးဝႃႈၵေႃႉလႂ်လႄႈ ၵဝ်ၶၢၼ်ႉမႃးသွၵ်ႈတူၺ်းတၢင်းလင်ၶိုၼ်း ၶႂ်ႈလႆႈပပ်ႉလိၵ်ႈႁဵၼ်းဢေႃႈၼႆၵေႃႈ ၸင်ႇၵွႆႈတၵ်ႉၶဝ်ႈမႃးၼေႃႈ။ မီးပဵၼ်ၸၼ်ႉပဵၼ်ၸၼ်ႉၼႃႇၼွင်ႉၼႃႇ၊ ၸၼ်ႉငဝ်ႈ ၸၼ်ႉ 1 ၸၼ်ႉ 2 ၸၼ်ႉ 3 ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။